မႂ်ႇသုင်ၶႃႈ မႂ်ႇသုင်ၶႃႈ ပေႃႈမႄႈပီႈၼွင်ႉ လႄႈ တႆးၵေႃႉႁၵ်ႉ လႄႈ ၼပ်ႉထိုဝ် ၵူႈၵေႃႉၶႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ မႂ်ႇသုင်ၶႃႈ။ မိူဝ်ႈၼႆႉၵေႃႈ မီးပီႈၼွင်ႉ သိုပ်ႇသၢႆၽူင်းမႃး လၢႆၽၢႆႇလၢႆတၢင်း။ ၵူၺ်းၵႃႈ ပီႈၼွင်ႉႁဝ်းၶဝ် ထၢမ်ပၼ် ပျႅတ်ႉသၼႃႇၼႆႉ ပၼ်ႁႃၶွင်ၽႂ်ၶွင်မၼ်း ပျႅတ်ႉသၼႃႇၽႂ်ၽႂ်မၼ်း မၼ်းၵေႃႈဢမ်ႇမိူၼ်ၵၼ်။ မၼ်းၼမ်ၼႃႇၶႃႈၼေႃႈ။ မၼ်းၼမ်လႄႈ ၶႃႈၵေႃႈ တေၶတ်းၸႂ်တွပ်ႇပၼ် ၵႂႃႇ ၵူႈဝၼ်းၵူႈဝၼ်း ႁႂ်ႈပေႃးလႆႈ လူမ်ၸႂ်ၵႂႃႇ ၸွမ်းၼင်ႇယွၼ်းမႃးၼၼ်ႉၶႃႈၼေႃႈ။ မိူဝ်ႈၼႆႉၵေႃႈ ယွၼ်းၽၢၵ်ႇ ၶူဝ်းသွင်ႇၵတ်ႉၶႃႈ။ ၶူဝ်းသွင်ႇၵတ်ႉ ၵူၺ်းၵႃႈပၼ်လၢႆလၢႆၵူၺ်း ယိုမ်ႈၵူးၽၼ်းၶဝ်ႈ။ ဝၼ်းတႄႉၵေႃႈပဵၼ် တူဝ်ၼပ်ႉလွတ်ႈၽေးၶႃႈ။ တူဝ်ၼပ်ႉလွတ်ႈၽေး။ တူဝ်ၼပ်ႉၼႆႉ မီးတီႈလႂ်ၵေႃႈလွတ်ႈၽေးၶႃႈ။ ၵႂႃႇၵေႃႈလွတ်ႈၽေး မႃးၵေႃႈလွတ်ႈၽေး ၸႂ်ႉၵေႃႈလွတ်ႈၽေး။ တူဝ်ၼပ်ႉၼႆႉလီၵျႃႉၶႃႈ။ ပေႃးဝႃႈမီးၼႂ်းၽူင်းၼႃႇ ၵူၼ်းတီႈၸႂ်ႉၽူင်းမၢႆဢၼ်ၼႆႉတႄႉ ႁေႃႈလူတ်ႉႁေႃႈၵႃး ၵႂႃႇၵႂႃႇမႃးမႃးၼႆႉ ၵႂႃႇလီမႃးလွတ်ႈ ၵႂႃႇႁွတ်ႈမႃးထိုင် လွတ်ႈၽေးလွတ်ႈလၢၼ်ႇ ၽေးၵၢင်းယၢၼ်ႇၵၢင်း ၵႂႃႇတၢင်းလႂ်ၵေႃႈလွတ်ႈၽေး ယူႇတီႈလႂ်ၵေႃႈလွတ်ႈၽေးၶႃႈ။ ၽေးထမ်ႇမၸၢတ်ႈ ၽေးၾႃႉၽႃႇ ၽေးတိုၵ်းပင်း ၽေးၵႃးပိၼ်ႈ လူတ်ႉပိၼ်ႈ ၶိူင်ႈမိၼ်တူၵ်း ႁိူဝ်းတူၵ်း ၸူမ်ၼမ်ႉ ၽေးမၢၵ်ႇၵွင်ႈၸိုၼ်းယၢမ်း ၽေးပယောၵႃႉ ပိူၼ်ႈႁဵတ်းပွႆႇဝူတ်ႉတွၵ်ႇ ပယောၵႃႉ ၵူႈမဵဝ်းၵူႈမဵဝ်းၼၼ်ႉ ၵႃႈဝႃႈၽေးတင်းသဵင်ႈၼၼ်ႉ တိုၼ်းဢမ်ႇတိူဝ်ႉလႆႈၶႃႈ။ တိုၼ်းတိူဝ်ႉလႆႈ။ ပေႃးဝႃႈမီးပိူဝ်းထူဝ်းဢၼ်ၼႆႉဝႆႉၼႂ်းၶိူင်ႈၼႆႉ ပိင်ႇၺႃႇပယောၵႃႉ ပိူၼ်ႈႁဵတ်းၵႃႈႁိုဝ်ၵေႃႈ ဢမ်ႇတိူဝ်ႉလႆႈၶႃႈၼႃႇ။ ၵေႃႈပိူဝ်ႈၼႆႉပဵၼ်ပိူဝ်ႈတီႈလွတ်ႈၽေးၶႃႈ။ လွတ်ႈၽေးၵူႈမဵဝ်းၵူႈမဵဝ်း ႁေႃႈၵႃး ႁေႃႈလူတ်ႉၼႆၵေႃႈ လူတ်ႉၵႃး ၵႂႃႇၵႂႃႇမႃးမႃး ဢမ်ႇမီးၽေးသင် ၵႂႃႇလီမႃးလွတ်ႈ ၵႂႃႇႁွတ်ႈမႃးထိုင် ၽေးၵၢင်းယၢၼ်ႇၵၢင်း ၵူႈလွင်ႈၵူႈတၢင်းၶႃႈ။ ပဵၼ်ပိူဝ်ႈတီႈလွတ်ႈၽေးၶႃႈ။ ပဵၼ်တူဝ်ၼပ်ႉတီႈလွတ်ႈၽေး မၢႆၽူင်းဢၼ်လွတ်ႈၽေးသေပိူၼ်ႈၼႃႇ ဢၼ်လီတႄႉတႄႉၶႃႈ။ တႄႉဝႆႉၶႃႈၼႃႇ သင်ဝႃႈလႆႈၸႂ်ႉပေႃးၼႆ ၵႂႃႇတၢင်းလႂ်ၵေႃႈ မီးတၢင်းဢုၼ်ႇၸႂ် ၵတ်းၸႂ်တႄႉတႄႉၶႃႈ။ ပဵၼ်မၢႆၸၢၵ်ႈလၢတ်ႈ တူဝ်ၼပ်ႉ မၢႆၽူင်းဢၼ်လွတ်ႈၽေးတႄႉတႄႉၶႃႈ။ တႄႉဝႆႉၶႃႈၼေႃႈ။ 895 895 895 598 598 598 898 898 898 989 989 989 998 998 998 899 899 899 ၼႆၶႃႈ။ သၢမ်တူဝ်ၼႆႉ ႁႂ်ႈၸပ်းၵၼ်ၶႃႈၼႃႇ။ သၢမ်တူဝ်ၼႆႉ ၸပ်းၵၼ် ယူႇၼႂ်းမၢႆၽူင်း ယူႇၼႂ်းမၢႆၸၢၵ်ႈလၢတ်ႈၼႃႇ။ ၸႂ်ႉဝႆႉၶႃႈ။ လွတ်ႈၽေးတႄႉတႄႉၶႃႈ။ ၵႂႃႇတၢင်းလႂ်ၵေႃႈ ဢမ်ႇမီးၽေး။ ဢီႈသင်ပေႃႇမႃးတၢင်းၼႃႈၵေႃႈ ႁႂ်ႈၶုၵ်းၸႂ်လႆႈဝႃႈ ၸဝ်ႈၵဝ်ႇမီးၶွင်လီ ၸဝ်ႈၵဝ်ႇမီးၶူဝ်းသွင်ႇလီ ၸဝ်ႈၵဝ်ႇမီးမၢႆၽူင်း ဢၼ်လွတ်ႈၽေးဝႆႉယဝ်ႉ ၸပ်းတူဝ်ဝႆႉ ၸဝ်ႈၵဝ်ႇမၼ်ႈၸႂ်လႄႈၼႃႇ မၼ်ႈၸႂ်လႆႈတႄႉတႄႉၶႃႈ။ ၵႂႃႇတၢင်းလႂ်ၵေႃႈ လွတ်ႈၽေးၶႃႈ။ သင်ဝႃႈပီႈၼွင်ႉႁဝ်းၶဝ် သိုဝ်ႉတူဝ်ၼပ်ႉၸိူဝ်းၼႆႉ သႂ်ႇဝႆႉၼႂ်းၶိူင်ႈ မၢႆၽူင်းၸဝ်ႈၵဝ်ႇ ပေႃးၼႆၸိုင် လွတ်ႈၽေးတႄႉတႄႉၶႃႈ။ ထူဝ်းရသပ်းၼႆႉ ပေႃးသိုဝ်ႉမႃးၼႆႉ မၢႆၸၢၵ်ႈလၢတ်ႈ ပိူၼ်ႈႁွင်ႉဝႃႈၽူင်းၼေႃႈ၊ တႆးမိူင်းႁဝ်းႁွင်ႉဝႃႈၽူင်း။ ၽူင်းၼႆႉ ပေႃးသိုဝ်ႉမႃးၼႆႉ လူဝ်ႇၸႂ်ႉမၼ်းၶႃႈ၊ လူဝ်ႇၵႆႉထူဝ်းမၼ်း 1 ဝၼ်း 1 ပွၵ်ႈ တီႈၵေႇသုတ်း လူဝ်ႇလႆႈထူဝ်း။ ပေႃးဝႃႈႁဝ်းၸႂ်ႉမႃးႁေ ႁဝ်းသိုဝ်ႉမႃးယဝ်ႉ ႁဝ်းဢမ်ႇထူဝ်း ႁဝ်းသႂ်ႇၶိူင်ႈႁေ ဝၢင်းဝႆႉၸိူင်ႉၼၼ်ၼႆႉ ပိူၼ်ႈဝႃႈ တူဝ်ၼပ်ႉၼွၼ်းၶႃႈ။ တူဝ်ၼပ်ႉၼွၼ်းၼႆႉၵေႃႈ မၼ်းႁဵတ်းၵၢၼ်ၶႃႈၼႃႇ၊ မိူၼ်ၸိူင်ႉၵူၼ်းၼွၼ်းဝၼ်းၶႃႈၼႃႇ၊ ၼွၼ်းယူႇတိၵ်းတိၵ်း မၼ်းႁဵတ်းၵၢၼ်သင် ပဵၼ်ၸိူင်ႉၼၼ်။ ၵွပ်ႈပိူဝ်ႈၸိူင်ႉၼၼ်လႄႈ ပေႃးမီးမၢႆၽူင်းၼႆႉ ၽႂ်ၵေႃႈယဝ်ႉ လူဝ်ႇ လူဝ်ႇလႆႈထူဝ်းၵႂႃႇတၢင်းတၢင်းတိၵ်းတိၵ်းၶႃႈၼႃႇ၊ ထူဝ်းၽူင်းၵႂႃႇတၢင်းတၢင်းၼႃႇ၊ သိုပ်ႇၵႂႃႇတၢင်းတၢင်းၼႃႇ၊ သိုပ်ႇသၢႆၵႂႃႇတၢင်းတၢင်း၊ ၼိုင်ႈဝၼ်းၼႆႉ ၼိုင်ႈပွၵ်ႈ ၼိုင်ႈပွၵ်ႈ လူဝ်ႇလႆႈသိုပ်ႇသၢႆၵႂႃႇတၢင်းတီႈ။ ပေႃးၸိူင်ႉၼၼ်ၼႆ ႁႅင်းတူဝ်ၼပ်ႉၼႆႉ တေၶိုၼ်ႈမႃးၶႃႈ။ ႁႅင်းတူဝ်ၼပ်ႉၼႆႉ မီးတႄႉတႄႉၶႃႈဢေႃႈ၊ မီးတႄႉတႄႉၶႃႈ။ တေႃႈလဵဝ်ၼႆႉ တီႈမိူင်းၵွၵ်ႇၼႆႉ မီးၶိူင်ႈၸၢမ်းဢႃႈ၊ ပိူၼ်ႈဝႃႈ ၶိူင်ႈဢေႃးရႃႇ။ ဢေႃးရႃႇၼႆႉ ပေႃးႁဝ်းၸႂ်ႉမၢႆၽူင်းဢၼ်လီၼႆႉ ပေႃးႁဝ်းၵႂႃႇထူဝ်း ၶဝ်ႈၵႂႃႇၼႂ်းတူႈ ႁႂ်ႈၸႂ်ႉပိူၼ်ႈထူဝ်းၼႆႉ ပေႃးမၢႆၽူင်းဢၼ်လီၼႆႉ ၾႆးပဵၼ်သီၶဵဝ်ၶိုၼ်ႈမႃးၶႃႈ၊ ၶဵဝ်မိူၼ်ၼင်ႇဝႂ်မႆႉၶႃႈ။ ပေႃးဝႃႈမၢႆၽူင်းဢမ်ႇလီၼႆႉ ၾႆးတေလႅင်ၸုင်ႁုင်ၼႃႇ၊ မႆႈ ၾႆးမႆႈတီႈႁူးႁူႁဝ်းၼႆႉ မႆႈထိုင်ၵွၵ်းႁူဝ်ႁဝ်းၼႆႉ မႆႈတင်းတူဝ်ႁဝ်းၼႆႉ ပဵၼ်ၾႆးလႅင်ၶႃႈ။ ပေႃးဝႃႈမၢႆၽူင်းဢၼ်လီၼႆႉၵေႃႈ ၾႆးပဵၼ်သီၶဵဝ် ၶဵဝ် ႁႂ်ႈၵတ်းယဵၼ် မိူၼ်ၼင်ႇဝႂ်မႆႉၶဵဝ်ၶဵဝ်ၼႃႇ မိူၼ်ၼင်ႇဝႂ်တွင်ၵူၺ်ႈၼၼ်ႉၶႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ပေႃႈမႄႈပီႈၼွင်ႉႁဝ်းၶဝ် ၶႅၼ်းတေႃႈ ၸႂ်ႉဝႂ်လီသေၵမ်းၶႃႈ၊ ႁႂ်ႈပေႃးယူႇလီၵိၼ်ဝၢၼ် ႁႂ်ႈပေႃးလွတ်ႈၽေး ဢၼ်ၼေႃႈ။ ၼႂ်းဝႂ်ၼႆႉ ဝႂ်ထူဝ်းရသပ်းၼႆႉၼႃႇ ၵူႈၵေႃႉၼႃႇ ဢၼ်ၼႆႉ လူဝ်ႇလႆႈတွင်းဝႆႉၵူႈၵေႃႉ။ ဝႂ်ထူဝ်းၼႆႉ သုၼ်လႆႈမီးတူဝ်လဵဝ်ၵူၺ်းၶႃႈၼႃႇ။ ဝႂ်ထူဝ်းၼႆႉ မၢႆၽူင်းၼႆႉ မၢႆၸၢၵ်ႈလၢတ်ႈၼႆႉ တူဝ်ၼပ်ႉၼႆႉ မၢႆၽူင်းသူၸဝ်ႈၼႆႉ သုၼ်ၼႆႉ လူဝ်ႇလႆႈမီးတူဝ်လဵဝ်ၵူၺ်းၼႃႇ။ ႁႂ်ႈမီးတူဝ်လဵဝ်ၵူၺ်းၶႃႈ သုၼ်ၼႆႉ ယႃႇႁႂ်ႈမီးထႅင်ႈ။ ပေႃးမီးလၢႆသုၼ်ၼႆႉ မၼ်းမိူၼ်ၸိူင်ႉမီးႁူးႁူဝ်ႈၶႃႈၼၼ်ႉ ၵဵပ်းငိုၼ်းၵေႃႈဢမ်ႇယူႇ ယေႃးၵႃႇၵေႃႈၼမ်ၶႃႈ၊ ယေႃးၵႃႇၼမ်ၼႃႇၶႃႈ ပေႃးမီးသုၼ်ၼႆႉ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၼိုင်ႈဝႂ်ၼႆႉ ႁဝ်းသိုဝ်ႉမၢႆၽူင်းမႃးၼႆႉ သုၼ်ႁႂ်ႈမီးတူဝ်လဵဝ်ၶႃႈၼႃႇ။ ႁဝ်းၵႂႃႇသိုဝ်ႉမၢႆၽူင်းမႃးၼႆႉ သုၼ်ႁႂ်ႈမီးတူဝ်လဵဝ်ၵူၺ်းၼႃႇ။ ဢၼ်ၼႆႉ ယွၼ်းၽၢၵ်ႇဝႃႈ မိူဝ်ႈၼႆႉၵေႃႈ တွၼ်ႈပၼ်တူဝ်ၼပ်ႉ ၸႂ်ႉယဝ်ႉလွတ်ႈၽေး လႄႈ ၶေႃႈထီႉသွင်ၵေႃႈ ပေႃးၵႂႃႇသိုဝ်ႉမၢႆၽူင်းၼႆႉ သုၼ်ႁႂ်ႈမီးတူဝ်လဵဝ်ၵူၺ်းၶႃႈၼႃႇ။ ၼႃႇ သုၼ်ႁႂ်ႈမီးတူဝ်လဵဝ်ၵူၺ်းၶႃႈ။ ဢၼ်ၼႆႉ ယွၼ်းမဵတ်ႉတႃႇတႄႉတႄႉၶႃႈ၊ ႁႂ်ႈတူၺ်းၵူႈၵေႃႉဝႃႈ သုၼ်ၼႆႉ ႁႂ်ႈမီးတူဝ်လဵဝ်ၶႃႈၼႃႇ၊ ယႃႇပေဢဝ်သုၼ်သွင်တူဝ်သၢမ်တူဝ်ၼႆႉ မၼ်းဢမ်ႇလီၼႃႇ။ သုၼ်ၼႆႉ ဢဝ်တူဝ်လဵဝ်ဝႆႉၶႃႈၼႃႇ။ ၵေႃႈ ပေႃးၶႂ်ႈႁူႉ ၸေးၸေးၼႆၵေႃႈ ထူဝ်းမႃးထၢမ် တီႈၶႃႈၶႃႈလႆႈ၊ ထူဝ်းမႃးလႆႈတႃႇသေႇၶႃႈ၊ ဢမ်ႇလႆႈသဵင်ႈငိုၼ်းသင်ၶႃႈ၊ ထူဝ်းမႃးထၢမ်လႆႈတႃႇသေႇၶႃႈ။ ၶႃႈ မႂ်ႇသုင်ၶႃႈ မႂ်ႇသုင်ၶႃႈ မႂ်ႇသုင်ၵူႈၵေႃႉၵူႈၵူၼ်းၶႃႈ မႂ်ႇသုင်ၶႃႈ။